မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇလၢႆလၢႆတွၼ်ႈၶႃႈ။ ႁဝ်းၶႃႈမႃးတူၺ်းငဝ်းလၢႆး တၢင်းပွတ်းတွၼ်ႈဝဵင်းလႃႈသဵဝ်ႈ ပွတ်းတွၼ်ႈဝဵင်းတႃႈၶီႈလဵၵ်းၶႃႈ။ လိူဝ်သေၼၼ်ႉၼႆႉၵေႃႈ တေမႃးဢုပ်ႇဢူဝ်းပၢႆးၼႄ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၶႃႈ လၢႆၵေႃႉၵေႃႈ တေမီးဝႆႉၵႂၢမ်းထၢမ်တင်းၼမ်ၶႃႈၼေႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈသင်လႄႈ လၢႆလၢႆဝၢၼ်ႈ လၢႆလၢႆမိူင်းၼႆႉ ပိူၼ်ႈဢမ်ႇပေႃးႁပ်ႉတွၼ်ႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆၼၼ်ႉၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ တီႈလႃႈသဵဝ်ႈၼႆၶႃႈၼေႃႈ။ ၽူႈၵွၼ်းဢိူင်ႇ ဢၼ်ၺႃးသိုၵ်းၵူဝ်းၵၢင်ႉၶဝ် တီႉၺွပ်းၵႂႃႇၼၼ်ႉ လွတ်ႈဢွၵ်ႇမႃးၶိုၼ်းယဝ်ႉ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 6 ပီ 2025 ၶၢဝ်းယၢမ်းၵၢင်ၶမ်ႈ 8 မူင်းၶိုင်ႈ တပ်ႉသိုၵ်းၵူဝ်းၵၢင်ႉ MNDAA ဢၼ်မႃးတီႉၺွပ်း ၽူႈၵွၼ်းဢိူင်ႇဝၢၼ်ႈႁၢင်ၼႃး ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ လုင်းသၢင်ႇၵျႃႇ ၵႂႃႇၵုမ်းၶင်ဝႆႉတီႈဝၢၼ်ႈၼႃးလၢင်းၼၼ်ႉ ၶိုၼ်းပွႆႇတူဝ်ပွၵ်ႈမႃးႁိူၼ်းယဝ်ႉ ဝႃႈၸိူင်ႉၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ ပူၼ်ႉမႃးမိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2025 ယၢမ်းႁူဝ်ၶမ်ႈ 6 မူင်းၼၼ်ႉ တပ်ႉသိုၵ်းၵူဝ်းၵၢင်ႉ မႃးၺွပ်းၽူႈၵွၼ်းဢိူင်ႇ ၵႂႃႇၵုမ်းၶင်ဝႆႉတီႈဝၢၼ်ႈၼႃးလၢင်းသေ လၢတ်ႈဝႃႈ တေလႆႈဢဝ်သဵၼ်ႈမၢႆႁူဝ်ႁုပ်ႈ ဝႂ်မုင်ႉႁေႃႁိူၼ်း ဢိူင်ႇႁၢင်ၼႃး ၵႂႃႇပၼ်ၶဝ်ယဝ်ႉ ၶဝ်ၸင်ႇတေပွႆႇတူဝ်ပၼ်ၼႆသေလႄႈ ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈဢဝ်ၵႂႃႇပၼ်သေ ၶဝ်ၶိုၼ်းပွႆႇတူဝ် ၽူႈၵွၼ်းဢိူင်ႇမႃးဢေႃႈ။ ပွၵ်ႈမႃးၽႅဝ်ႁိူၼ်းၶိုၼ်း လွတ်ႈၽေးလီငၢမ်းယဝ်ႉ ဝႃႈၸိူင်ႉၼႆ။ မိူဝ်ႈလိူၼ်ပူၼ်ႉမႃးၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တႄႇၶဝ်ႈမႃးတီႈဝၢၼ်ႈႁၢင်ၼႃးသေ ၶဝ်ယွၼ်းဝႂ်မုင်ႉႁေႃႁိူၼ်း ဢဵင်ႇထွင်ႇသူႉၸယႃး တီႈဢိူင်ႇႁၢင်ၼႃး လႆႈႁူႉဝႃႈ ၶႂ်ႈၵဵပ်းၵူၼ်းသိုၵ်းမႂ်ႇ ဝႃႈၼႆသေၵေႃႈ ၸုမ်းၵေႃႇမတီႇဢိူင်ႇႁၢင်ၼႃးၶဝ် ၶိုၼ်းတွပ်ႇလၢတ်ႈဝႃႈ သဵၼ်ႈမၢႆႁူဝ်ႁုပ်ႈ ဝႂ်မုင်ႉႁေႃႁိူၼ်း ဢိူင်ႇႁၢင်ၼႃးတင်းသဵင်ႈၼႆႉ မီးဝႆႉတီႈဝၢၼ်ႈႁႆး ဝၢၼ်ႈႁႆးၶဝ်ဢဝ်ၵႂႃႇသင်ၶႂ်ႈလႆႈၼႆ ဢုပ်ႇလၢတ်ႈတေႃႇတင်း ၵူၼ်းၼႂ်းၸုမ်း ငဝ်ႈငုၼ်းဝၢၼ်ႈႁႆးၶဝ်သေ ၸင်ႇၸၢင်ႈပၼ်ၼႆ လႆႈတွပ်ႇလၢတ်ႈဝႃႈ ႁဵတ်းၸိူင်ႉၼႆ။ ဝၢႆးၼၼ်ႉ ထိုင်မႃးၼႂ်းဝၼ်းထီႉ 5 လိူၼ်ထူၼ်ႈ 6 ပီ 2025 ၵေႃႈ ၶဝ်မႃးတီႉၺွပ်းဢဝ်တူဝ် ၽူႈၵွၼ်းဢိူင်ႇႁၢင်ၼႃးၵႂႃႇ ဝႃႈႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆးဢွၵ်ႇဝႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ မီးလၢႆလၢႆၵေႃႉၶႃႈၼေႃႈ တီႈဢၼ်ပၼ်တၢင်းႁၼ်ထိုင် မၢင်ၵေႃႉၵေႃႈဝႃႈ လွတ်ႈမႃးၶိုၼ်းၼင်ႇလွတ်ႈၽေးၵေႃႈ ပဵၼ်ဢၼ်ယိၼ်းၸူမ်းၸွမ်းတႄႉယဝ်ႉၶႃႈ ႁဵတ်းၼႆၶႃႈ။ မၢင်ၵေႃႉၵေႃႈဝႃႈ ပေႃးဝႃႈၶဝ်လႆႈဝႂ်မုင်ႉႁေႃႁိူၼ်းၵႂႃႇယဝ်ႉတႄႉၵေႃႈ ပႂ်ႉတူၺ်းလႃႈ တေမီးလွင်ႈႁွင်ႉၵူၼ်းဝႃႈ ၵဵပ်းၵူၼ်းမႃးႁိုဝ်ၼႆၵေႃႈ ဢွၼ်ၵၼ်မႆႈၸႂ်ဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈၶႃႈၼေႃႈ။ ၶၢဝ်ႇငၢဝ်းတၢင်းပွတ်းတွၼ်ႈဝဵင်းတႃႈၶီႈလဵၵ်းၼႆႉၶႃႈဢေႃႈ။ ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းထုၵ်ႇၺႃးယိုဝ်း ထိုင်တီႈပေႃးလူႉသဵင်ႈသၢႆၸႂ်တီႈၼႂ်းၵႃး ပူၼ်ႉမႃးမိူဝ်ႈဝၼ်းထီႉ 6 လိူၼ်ထူၼ်ႈ 6 ပီ 2025 ပွတ်းႁူဝ်ၶမ်ႈၼၼ်ႉ ၼၢင်းယိင်းၵေႃႉၼိုင်ႈ ၺႃးယိုဝ်းတီႈၼႂ်းၵႃးၶႃႈၼေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၶႃႈ။ ၺႃးယိုဝ်းၼိူဝ်သဵၼ်ႈတၢင်းၼႂ်းၵႄႈ ဝၢၼ်ႈႁူၺ်ႈလူႉလႄႈ ဝၢၼ်ႈၽၵ်းႁီႉဢႃႇၶႃႇ ဢိူင်ႇမိူင်းၽူင်းၶႃႈ ၸႄႈဝဵင်းတႃႈၶီႈလဵၵ်း ဝႃႈႁဵတ်းၼႆ။ ၵေႃႉဢၼ်ၺႃးယိုဝ်းၼၼ်ႉ ၸိုဝ်ႈႁွင်ႉဝႃႈ မႃႉယႃးမီႇ ဢႃႇယုလႄႈ 30 ပီ ၸၢဝ်းဢႃႇၶႃႇ ယူႇဝၢၼ်ႈႁူၺ်ႈလိၼ်လမ် ဢိူင်ႇမိူင်းၽူင်းၶႃႈ။ လႆႈႁူႉဝႃႈ ၽွင်းမၼ်းၼၢင်းတိုၵ်ႉႁေႃႈၵႃးၵႂႃႇမႃးသေ ၺႃးယိုဝ်းၼႆၼၼ်ႉၼႆၶႃႈဢေႃႈ။ ပဵၼ်ၽႂ်ယွၼ်ႉသင်လႄႈ ယိုဝ်းမၼ်းၼၢင်း ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉ။ ၸွမ်းၼင်ႇပိူၵ်ႇမၢၵ်ႇၵွင်ႈ ဢၼ်ၵိုတ်းဝႆႉတႄႉၵေႃႈ ၶႃႈလၢမ်းဝႃႈပဵၼ်ၵွင်ႈသႅၼ်း AK47 ဝႃႈႁဵတ်းၸိူင်ႉၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ သုတ်း တႃႈၶီႈလဵၵ်း မီႇတီႇယႃႇ ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်လၢႆၵေႃႉ ပၼ်တၢင်းႁၼ်ထိုင်တင်းၼမ်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢမ်ႇမီးလွင်ႈႁူမ်ႇလူမ်ႈ ၸႂ်ဢမ်ႇလီၸွမ်းတႄႉယဝ်ႉ ဝႃႈၸွင်ႇဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈတေမႃးၼႂ်းတွၼ်ႈဢုပ်ႇဢူဝ်းၵၼ်ၶႃႈၼေႃႈ။ ၵေႃႈလႆႈႁၼ်ပီႈၼွင်ႉၶႃႈလၢႆၵေႃႉ တီႈဢၼ်ဢွၼ်ၵၼ်တွင်ႈထၢမ်မႃးၼႆၶႃႈၼေႃႈ။ မၢင်ၵေႃႉၵေႃႈ တေမီးၵႂၢမ်းထၢမ်ယူႇဝႆႉတီႈၼႂ်းၸႂ်ၶႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ယွၼ်ႉပိူဝ်ႈသင်လႄႈ မိူဝ်ႈလဵဝ်ၼႆႉ လၢႆလၢႆမိူင်းပိူၼ်ႈၵေႃႈ ဢမ်ႇပေႃးႁပ်ႉတွၼ်ႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၼႆ ဢၼ်ပဵၼ်မိူင်းဢၼ်ၶဝ်ၸိုဝ်ႈဝႃႈ သုၼ်ႇလႆႈသုၼ်ႇပဵၼ် မိူင်းတီႇမူဝ်ႇၶရေႇသီႇ ဝႃႈၸွင်ႇဝႃႈၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းမႁႃႇဢမ်းၼၢတ်ႈ မိူင်းဢမေႇရိၵႃႇၼႆၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ မိူဝ်ႈဢမ်ႇလၢႆဝၼ်းတီႈပူၼ်ႉမႃးၼႆႉၶႃႈၼႃႇ။ ၶဝ်ၼႆႉၵေႃႈ ဢမ်ႇပၼ်ၶႂၢင်ႉႁႂ်ႈၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 2025ၼၼ်ႉ ၶဝ်ႈမႃးတီႈၼႂ်းမိူင်းဢမေႇရိၵႃႇယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လွင်ႈၼႆႉၵေႃႈ ယိင်ႈၶႅၼ်းႁဵတ်းႁႂ်ႈၵူၼ်းတင်းၼမ် တူၵ်းဢူၵ်းတူၵ်းၸႂ် ဝႃႈသင်ဝႃႈၸိူဝ်းၼႆႉၶႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈမႃးဢုပ်ႇဢူဝ်းၵၼ်ဢိတ်းၼိုင်ႈၶႃႈၼေႃႈ ဝႃႈမၼ်းႁမ်ႉပဵၼ်ဢီႈသင်ၶႃႈၼၼ်ႉ မၼ်းပဵၼ်ယွၼ်ႉပိူဝ်ႈသင်ၼႆၶႃႈၼေႃႈ။ ပွတ်းဢွၼ်ႇတွၼ်ႈၼိုင်ႈၶႃႈ ၶေႃႈထီႉၼိုင်ႈၼႆႉတႄႉၵေႃႈမၼ်းပဵၼ်ယွၼ်ႉပိူဝ်ႈဝႃႈ ငဝ်းလၢႆးဝၢၼ်ႈမိူင်းၼၼ်ႉယဝ်ႉၶႃႈ။ ပေႃးဝႃႈဝၢၼ်ႈမိူင်းသုၵ်ႉယုင်ႈၼႆ ၸိူင်ႉၼႆၼႆႉ မၼ်းၵေႃႈတိူဝ်ႉၶိူၵ်ႈသဵင်ႈမူတ်းၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈၼေႃႈ တင်ႈတႄႇမိူဝ်ႈမၼ်းသုၵ်ႉယုင်ႈမႃး ဢမ်ႇဝႃႈတေပဵၼ်ၼႂ်းတွၼ်ႈၶွင်ၵၢၼ်ႁႃၵိၼ်လဵင်ႉတွင်ႉၵေႃႈ တိူဝ်းယၢပ်ႇၽိုတ်ႇမႃး၊ ၵၢၼ်ပၢႆးမၢၵ်ႈမီးၼႆႉၵေႃႈ တိူဝ်းယၢပ်ႇမႃး ၵူႈသမ်ႇသႅၼ်းပိူင် မၼ်းယၢပ်ႇမႃးတင်းသဵင်ႈၼေႃႈ။ပေႃးယဝ်ႉၵေႃႈ လွင်ႈႁူမ်ႇလူမ်ႈၼႆႉၵေႃႈ မၼ်းမီးလွင်ႈႁူမ်ႇလူမ်ႈ ၸိူင်ႉၼင်ႇတီႈႁဝ်းၶႃႈ ႁၼ်ၶၢဝ်ႇငၢဝ်းယူႇ ၵူႈမိူဝ်ႈၵူႈဝၼ်းၼႆႉ ႁဵတ်းၼႆၶႃႈဢေႃႈ။ မႃးထႅင်ႈဢၼ်ၼိုင်ႈၵေႃႈ ပဵၼ်တွၼ်ႈၶွင်ပၢႆးပိင်ႇၺႃႇၶႃႈ။ ပၢႆးပိင်ႇၺႃႇၼႆႉ ဢမ်ႇလႆႈႁဵၼ်းလိၵ်ႈလီလီၶႃႈၼေႃႈ။ ၵူၼ်းၼုမ်ႇတီႈဢၼ်ႁဵၼ်းလိၵ်ႈဝႆႉယူႇတီႈ ႁူင်းႁဵၼ်းၸၼ်ႉသုင်ႁႃႉ ႁူင်းႁဵၼ်းၸၼ်ႉၸွမ်ႁႃႉ လႆႈၸိူဝ်းၼႆႉဢႃႉၼေႃႈ။ မၢင်ၵေႃႉၵေႃႈ ဢမ်ႇၶႂ်ႈသိုပ်ႇႁဵၼ်းယဝ်ႉၼႆသေ ပွႆႇၽႃႈၵၢၼ်ႁဵၼ်းၼႆႉ ပဵၼ်လွင်ႈတီႈလီသေလၢႆတႄႉၶႃႈၼႃႇ။ မၢင်ၵေႃႉၼႆႉ ၵိုတ်းထႅင်ႈဢမ်ႇလၢႆလိူၼ်မၢင်ၵေႃႉၵေႃႈ ၵိုတ်းထႅင်ႈၶၢဝ်းတၢင်းၼိုင်ႈပီဝႃႈ ႁၢင်ႈဝႃႈၸိူင်ႉၼႆၵူၺ်း သမ်ႉပေႃးလူဝ်ႇလႆႈယဝ်ႉ ၾၢႆႇမေႃယႃဝႃႈ ၾၢႆႇပၢႆးယူႇလီဝႃႈ ၾၢႆႇၼၼ်ႉၾၢႆႇၼႆႉဝႃႈ ႁဵတ်းၼႆယဝ်ႉ ၸွင်ႇမႅၼ်ၶႃႈ။ ၵူၺ်းၵႃႈဝႃႈ လႆႈၵိုတ်းၵၢၼ်ႁဵၼ်းၵႂႃႇၼႆ တိူဝ်ႉၶိူၵ်ႈတႄႉ တွၼ်ႈတႃႇလုၵ်ႈဢွၼ်ႇ တီႈဢၼ်တိုၵ်ႉၵေႃႉလဵၵ်ႉၶႃႈၼေႃႈ တႄႇၵၢၼ်ႁဵၼ်း ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ဝႃႈသင်ဝႃႈၸိူင်ႉၼႆ မၢင်ၵေႃႉၵေႃႈ ဢမ်ႇလႆႈႁဵၼ်း လႆႈဢွၵ်ႇႁူင်းႁဵၼ်း မၢင်ၵေႃႉၵေႃႈ လႆႈငိူင်ႉဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းလႄႈ ၸိူင်ႉၼႆ မၼ်းၵေႃႈတိူဝ်ႉၶိူၵ်ႈပၢႆးပိင်ႇၺႃႇႁႅင်းၼႃႇၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈၼိုင်ႈၵေႃႈ မၼ်းၵေႃႈတိူဝ်ႉပၢႆးၸၢႆႇၶႃႈၼေႃႈ။ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းလွင်ႈပၢႆးၸႂ်ၼႃႇ မၼ်းမိူၼ်ၸိူင်ႉဝႃႈပဵၼ်လွင်ႈလဵၵ်ႉလဵၵ်ႉၵူၺ်း ၵူၺ်းၵႃႈဝႃႈ မၼ်းၵေႃႈပဵၼ်လွင်ႈတီႈယႂ်ႇၼႃႇၶႃႈၼေႃႈ။ တီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈၵေႃႈတေဝႆႉဝႃႈမၼ်းပဵၼ်လမ်ႇလွင်ႈ ယဝ်ႉၵေႃႈလွင်ႈယႂ်ႇ ႁဵတ်းၸိူင်ႉၼႆ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ လုၵ်ႈဢွၼ်ႇ တီႈဢၼ်ယႂ်ႇမႃးၼႂ်းၵႄႈလွင်ႈသုၵ်ႉယုင်ႈဢူၼ်ႈၵဝ်း လွင်ႈပၼ်ႁႃ လွင်ႈၶွင်ႉၶမ် ဝႃႈသင်ဝႃႈၸိူင်ႉၼႆႁေ ပေႃးယဝ်ႉၵေႃႈ လုၵ်ႈဢွၼ်ႇတီႈဢၼ်ယႂ်ႇမႃးၼႂ်းၵႄႈလွင်ႈဢုၼ်ႇဢူၵ်းဢုၼ်ႇၸႂ် ဝႃႈသင်ဝႃႈၸိူင်ႉၼႆၼႆႉ ဢမ်ႇဝႃႈတေပဵၼ်လွင်ႈပၢႆးဝူၼ်ႉလႄႈ လွင်ႈႁဵတ်းတၢင်းသၢင်ႈလႄႈ ၸိူင်ႉၼႆၼႆႉ မၼ်းၵေႃႈပၢႆႈပိူင်ႈၵၼ်ႁႅင်းၼႃႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈပဵၼ်လုၵ်ႈဢွၼ်ႇတီႈဢၼ်ယႂ်ႇမႃး ၼႂ်းၵႄႈလွင်ႈသုၵ်ႉယုင်ႈဢူၼ်ႈၵဝ်ႇ ၵူႈၸမ်သႅၼ်းပိူင်ၼႆႉ ၶဝ်တေတိူဝ်ႉပၢႆးၸႂ်ၶႃႈၼေႃႈ။ ပေႃးဝႃႈတိူဝ်ႉပၢႆးၸႂ်ယဝ်ႉၼႆ ၵေႃႉယႂ်ႇမႃးယဝ်ႉၼႆ ပၢႆးဝူၼ်ႉလႄႈ လွင်ႈႁဵတ်းလွင်ႈသၢင်ႈလႄႈ ၸိူင်ႉၼႆၵေႃႈ ၼႂ်းဢူၵ်းၼႂ်းၸႂ်ၼႆႉ မၼ်းတေမီးလွင်ႈမႆႈၸႂ်ဝႃႈ တေပဵၼ်ၸိူင်ႉၼၼ်ယူႇ တေပဵၼ်ၸိူင်ႉၼႆယူႇ မၼ်းတေပဵၼ် ၼႅၵ်ႉၵႃႇတိပ်ႉ ဝႃႈႁင်ဝႃႈ ႁဵတ်းၸိူင်ႉၼႆၵႂႃႇ ႁဵတ်းၼႆၼၼ်ႉၼႃႇ။ မၢင်ၵေႃႉၼႆႉၵေႃႈ သမ်ႉမီးလွင်ႈတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆပိူင်ၶႃႈၼေႃႈ။ ပေႃးဝႃႈမၼ်းတိုၵ်းၵေႃႈ မၼ်းၸၢင်ႈမိူၵ်ႈ ဢၼ်ဝႃႈၼၼ်ႉႁေလႄႈ မၼ်းၵေႃႈႁဵတ်းႁႂ်ႈပိူၼ်ႈၵေႃႈမႆႈၸႂ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ၶဝ်ႈမႃးယူႇၼႂ်းဝၢၼ်ႈမိူင်းပိူၼ်ႈယဝ်ႉ ၵူဝ်မႃးႁဵတ်းလွင်ႈသုၵ်ႉယုင်ႈဢူၼ်ႈၵဝ်ႇ ၵူဝ်ဢဝ်လွင်ႈဢုပၢတ်ႈဢူႈလႄး ႁၢင်ႈၸိူဝ်းၼႆႉ မႃးပၼ်တီႈၼႂ်းဝၢၼ်ႈၼႂ်းမိူင်းပိူၼ်ႈ ဝႃႈသင်ဝႃႈၸိူဝ်းၼႆႉၼႆႉ မၼ်းၵေႃႈမီးလွင်ႈၸိူင်ႉၼႆမႃးၼႆၶႃႈ။ ၵွပ်ႈၼၼ်လႄႈ ပိုၼ်ႉထၢၼ်ၶွင်ပၢႆးပိင်ႇၺႃႇလႄႈ ပိုၼ်ႉထၢၼ်လွင်ႈ ပၢႆးဝူၼ်ႉပၢႆးၸႂ်ဢၼ်ဝႃႈၼၼ်ႉ မၼ်းလမ်ႇလွင်ႈၼႃႇၶႃႈၼေႃႈ။ ႁဵတ်းလႄႈ ပေႃးဝႃႈဢမ်ႇလႆႈႁပ်ႉလွင်ႈပၢႆးပိင်ႇၺႃႇလီလီၼႆ ဢမ်ႇဝႃႈတေပဵၼ်လိၵ်ႈလၢႆးၵူၺ်းၶႃႈၼေႃႈ တီႈလႆႈႁပ်ႉၽွၼ်းတုမ်ႉယွၼ်ႈ လွင်ႈတၢင်းယႅင်ႇငႄႈ ၼႂ်းတူင်ႇဝူင်းၵူၼ်း လွင်ႈမေႃၼပ်ႉယမ်ၾိင်ႈဝႃႈသင်ဝႃႈၸိူင်ႉၼႆၼႆ မၼ်းၵေႃႈၸၢင်ႈမီးလွင်ႈတိူဝ်ႉၶိူင်ႈမူတ်းႁဵတ်းၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၵေႃႈ တေလႆႈဝႃႈ ပိုၼ်ႉထၢၼ်ၵၢၼ်ငိုၼ်းၶႃႈၼေႃႈ။ ပေႃးဝႃႈ ဝၢၼ်ႈမိူင်းသုၵ်ႉယုင်ႈ ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၼႆ ၼႄႉၼွၼ်းၶႃႈၼေႃႈ ၵၢၼ်ငိုၼ်းၵေႃႈ ဢမ်ႇပေႃးလီ ၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈ ၵႂႃႇတီႈဝၢၼ်ႈပိူၼ်ႈမိူင်းပိူၼ်ႈၼႆၵေႃႈ တႅၼ်းတီႈတေဢဝ်ငိုၼ်းၵႂႃႇၸၢႆႇ ၵႂႃႇပၼ်ပိူၼ်ႈၼေႃႈ ႁၢင်ႈဝႃႈၼႆ မၼ်းတေပဵၼ်မိူၼ်ၸိူင်ႉဝႃႈ ၵႂႃႇႁႃငိုၼ်းပႅတ်ႈ ႁဵတ်းၸိူင်ႉၼႆၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ တီႈၼႂ်းမိူင်းၸိုင်ႈထႆးၶႃႈၼေႃႈ ပေႃးဝႃႈမႃးၼႆပေႃးဝႃႈမႃးပဵၼ်ႁႅင်းၵၢၼ် မႃးႁႃငိုၼ်း ႁႃၵၢၼ်ႁႃငိုၼ်းတႄႉၵေႃႈ ပဵၼ်မဵဝ်းၼိုင်ႈႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉသမ်ႉ ဢမ်ႇၸႂ်ႈဝႃႈမႃးႁဵတ်းၵၢၼ် ၵူၺ်းၼႃႇဝႃႈ သမ်ႉမႃးလွမ်ႁဵတ်းၵၢၼ် ႁဵတ်းၼႆၶႃႈ။ ဢၼ်ၸိူဝ်းၼႆႉၵေႃႈ ပႃးႁဵတ်းၼႆၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ မၢင်မိူင်းၼႆႉ ပိူၼ်ႈၵေႃႈမႆႈၸႂ် လွင်ႈႁူမ်ႇလူမ်ႈ ယဝ်ႉၵေႃႈ လၢႆၸိူဝ်ႉလၢႆပိူင်ႁေ လႄႈ ၸိူဝ်းၼႆႉလႄႈ ပိူၼ်ႈၼႆႉၵေႃႈ ဢမ်ႇပေႃးႁပ်ႉတွၼ်ႈၶႃႈၼေႃႈ။ ဢမ်ႇပေႃးႁပ်ႉတွၼ်ႈ မၼ်းၵေႃႈပဵၼ်ႁဵတ်းၼႆ ၵႂႃႇလႂ်ၵေႃႈ လႆႈၼႃႈလဵၵ်ႉယူႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ၼႆႉတႄႉၵေႃႈၶႃႈ ၶႂ်ႈမႃးဢုပ်ႇလၢတ်ႈလႄႈ သျႄးၼႄပၼ်ပီႈၼွင်ႉၶႃႈ ၵႃႈၼႆႉၵူၺ်း။ သင်ဝႃႈပီႈၼွင်ႉၶႃႈ ဝူၼ်ႉႁၼ်ထိုင်ထႅင်ႈၸိူင်ႉႁိုဝ် ၶႂ်ႈၽိူမ်ႉထႅမ်ထႅင်ႈၼႆၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈၼႃႇ။ ပေႃးဝႃႈထွမ်ႇၸိူင်ႉၼႆယဝ်ႉ ပီႈၼွင်ႉၶႃႈ မၢင်ၵေႃႉၵေႃႈ မိူၼ်ႁၢင်ႈတေၸႂ်လဵၵ်ႉၶေႃးၶူမ်ၼႆၼေႃႈ။ ၵူၺ်းၵႃႈ ၶႃႈၶႂ်ႈလၢတ်ႈဝႃႈ ယႃႇပေၸႂ်လဵၵ်ႉဢီႈသင်ၶႃႈ တင်းပိူၼ်ႈတင်းႁဝ်း ဢၼ်လမ်ႇလွင်ႈလႄႈ ဢၼ်တီႈႁဝ်းၶႃႈၸၢင်ႈႁဵတ်းလႆႈတႄႉၵေႃႈပႄႉသမ်ႉဝႃႈ ႁဝ်းၶႃႈတေႁူပ်ႉထူပ်းၺႃး ငဝ်းလၢႆးလွင်ႈသုၵ်ႉယုင်ႈဢွၼ်ႇၵဝ်း သုၵ်ႉသၵ်ႉတၢၼ်ႇႁိုဝ်ၵေႃႈ ယႃႇလိုမ်းၶတ်းၸႂ် ႁဵၼ်းႁူႉပၢႆးပိင်ႇၺႃႇလႄႈ ပူၵ်းပွင်တူဝ်ၸဝ်ႈၵဝ်ႇၼႆၶႃႈၼႃႇ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ လမ်ႇလွင်ႈၼႃႇၶႃႈၼေႃႈ လွင်ႈယဵင်ႇငႄႈ ဢမ်ႇဝႃႈႁဝ်းၶႃႈတေၵႂႃႇယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈယဝ်ႉၶႃႈ လွင်ႈယဵင်ႇငႄႈၼႆႉ လူဝ်ႇလႆႈမီးၵိုၵ်းတူဝ်ယူႇတႃႇသေႇၼႆၶႃႈၼေႃႈ။ လွင်ႈၵဵင်ႇၸႂ်ဢႃးၼႃႇပိူၼ်ႈဝႃႈၸိူဝ်းၼႆႉၼႆ မိူၼ်ၼင်ႇမိူဝ်ႈလဵဝ် တီႈၼႂ်းမိူင်းၸိုင်ႈထႆးၵေႃႈ မီးပၼ်ႁႃၼမ်ၼႃႇၶႃႈၼေႃႈ ဝႃႈ မီးလွင်ႈယဵင်ႇငႄႈသင်သိင်ႇၼႆ ႁဝ်းၵေႃႈၺႃးပိူၼ်ႈဝႃႈပိူၼ်ႈၼင်ႇႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈယူႇဝႆႉတီႈမိူင်းႁဝ်းၼႆႉ မၼ်းတေပဵၼ်ၾိင်ႈၸိူင်ႉၼႆဝႃႈၼႆ။ ၵူၺ်းၶႃႈ ပေႃးဝႃႈႁဝ်းၶႃႈမႃးယူႇၼႂ်းၵႄႈၵၢင်ပိူၼ်ႈၼႆ ႁဝ်းၶႃႈတေလႆႈသတိၶႃႈၼေႃႈ။ မိူၼ်ၸိူင်ႉဝႃႈ လွင်ႈလၢတ်ႈလွင်ႈၸႃ လွင်ႈသဵင်လင် လွင်ႈဢွၼ်ႇဢၢၼ်ႇမေႃးမႄး ပႃးၸဵမ်ပိုၼ်ႉတီႈ တီႈႁဝ်းၶႃႈၵႂႃႇလႄႇၵႂႃႇဢႅဝ်ႇၶႃႈၼေႃႈ။ မၢင်တီႈၼႆႉ ပိူၼ်ႈတေတႅမ်ႈလိၵ်ႈပၢႆႉဝႆႉ ဢမ်ႇပၼ်ၶဝ်ႈ ဢမ်ႇပၼ်ႁႃၽၵ်းႁႃၼေႃႇ ဢမ်ႇပၼ်ဝိတ်းမွၵ်ႇဝိတ်းမၢၵ်ႇ ဢမ်ႇပၼ်ႁႃပူႁႃႁွႆ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။